မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ ဢွၵ်ႇမႃးၺႃးၵၼ် တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈၶႃႈ၊ ယၢမ်း 11 မူင်း 4 ၼႃးထီး ၼႂ်းမိူင်းၸိုင်ႈထႆးၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၼေႃႈ ဢဝ်ၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၼႆႉၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ၶႂ်ႈယွၼ်း ပုၵ်ႉပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆၸိုင်ႈတႆးၶႃႈ တူင်ႉတူဝ်လႄႈ တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ဝၼ်းၼႆႉၵေႃႈ ၶႃႈတေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၵေႃႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ တိုၵ်းသူၼ်းပေႃႈမႄႈၵူၼ်းမိူင်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး ႁႂ်ႈႁၢင်ႇၵႆယႃႈမဝ်းၵမ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းဢိၼ်းတီးယႃး လႄႈ မိူင်းၶႄႇ ပဵၼ်ပၢင်တိုၵ်းၵၼ်ၼႆႉၼေႃႈ ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း ၸမ် 50 ပီၼႆႉၼေႃႈ။ ႁူဝ်ၶေႃႈၶၢဝ်ႇၶေႃႈထီႉသၢမ်ၼႆႉၼေႃႈ မိူင်းမၢၼ်ႈတေဢိတ်းဢွၵ်ႇထႅင်ႈဝႂ်ငိုၼ်းၼေႃႈ ဢၼ်ပႃး ၶႅပ်းႁၢင်ႈ ၸွမ်ႁၢၼ်ဢွင်ႇသၢၼ်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ၵႃးတၢင်ႇၵူၼ်းၼႆႉၼေႃႈ လႆႈပိၼ်ႈတူၵ်းလွႆၼႆႉၼေႃႈ တီႈၸႄႈဝဵင်းၼွင်ၶဵဝ်ၼႆႉၼေႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ ၵေႃႈဢွၼ်ၵၼ်မႃး ၵူတ်းတိတ်းတၢမ်းပၼ်ၼေႃႈ ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ယဝ်ႉၵေႃႈ ၵူတ်းႁိင်ႈပၼ်ထႅင်ႈၵမ်းၼိုင်ႈၶႃႈ။ ၼင်ႇႁိုဝ်ၶႃႈ ၸၢႆးယွတ်ႈၼုမ်ႇၼႆႉ တေမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႈပၼ်ထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈ ၸၢႆးယွတ်ႈၼုမ်ႇ လႆႈတၢင်ႇၶလိပ်ႉဝီႇတီႇဢူဝ်ႇ မူၼ်း ၼိူဝ်ၸွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ဢေႃႈၶႃႈ ယႃႇပေလိုမ်းၶႃႈ ဢွၼ်ၵၼ်မႃးၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းႁိင်ႈပၼ်ထႅင်ႈၵမ်းၼိုင်ႈၼႆႉၼေႃႈ။ ၼႆႉၶႃႈ ၸၢႆးယွတ်ႈၼုမ်ႇ တေမီးႁႅင်းၸႂ်ၼႆႉၼေႃႈ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈ ၼမ်ၼမ်ၶႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ။ ၵူၼ်းမိူင်းၼႆႉၼေႃႈ ၸိူဝ်းဢၼ်ယူႇသၢင်ႈၵိၼ်သဝ်း ၼႂ်းၼႃႈတီႈ RCSS ၵုမ်းၵမ်ဝႆႉၼၼ်ႉၼႃႇ ဢမ်ႇဝႃႈၼုမ်ႇထဝ်ႈလဵၵ်ႉယႂ်ႇ ယိင်းၸၢႆးၼေႃႈ ပဵၼ်ၸၢဝ်းၶိူဝ်းလႂ် ယူႇၼႂ်းမုၵ်ႉၸုမ်းလႂ် ၵိူဝ်းယုမ်ႇသႃႇသၼႃႇသင်ၵေႃႈယဝ်ႉၼႆႉၼေႃႈ သင်ဝႃႈၵဵဝ်ႇၶွင်ႈၸွမ်းယႃႈမဝ်းၵမ်လႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ထတ်းထူႉႁၼ်ၵေႃႈ ႁၼ်ၵေႃႉမၼ်းၼႆၸိုင်ၼႆႉၼေႃႈ တေဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မုၵ်ႉၸုမ်း မီးဝႆႉၼၼ်ႉယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉ ပဵၼ်ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵႃႉၶၢႆ ၼွၵ်ႈမၢႆမီႈၵူႈမိူင်းမိူင်းသေ ယူႇတီႈတႆးလွတ်ႈလႅဝ်းႁဝ်းၶႃႈ တေပိုၼ်ၽႄႈပၼ် ႁႂ်ႈၵူၼ်းမိူင်းႁဝ်းၶႃႈ လႆႈႁပ်ႉႁူႉၸွမ်း ၵဵဝ်ႇလူၺ်ႈလွင်ႈဢၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉယႃႈ ၵိၼ်ယႃႈလွင်ႈသိမ်းလႄႈ ယႃႈမဝ်းၵမ် ၼႂ်းၶၢဝ်းတၢင်း ဝၼ်းထီႉ 27 လိူၼ်ထူၼ်ႈ 6 2019 တေႃႇထိုင် ဝၼ်းထီႉ 26 လိူၼ်ထူၼ်ႈ 6 2020 ယူႇယဝ်ႉ ဝႃႈၼႆ။ သင်ဝႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၶဝ်လုၵ်ႈလၢင်းၽႂ်မၼ်းၼႃႇ ၽႅတ်ႈယႃႈမဝ်းၵမ်ၼၼ်ႉၼႃႇ ၶႂ်ႈႁူမ်ႈမိုဝ်းၽဵဝ်ႈမွတ်ႇယႃႈမဝ်းၵမ်ၼႆၸိုင် ၵပ်းသိုပ်ႇမႃးလႆႈတီႈ ၽူႈမီးပုၼ်ႈၽွၼ်း RCSS ၼႂ်းပိုၼ်ႉတီႈၽႂ်မၼ်းသေ ယူႇတီႈ တပ်ႉသိုၵ်းၸိုင်ႈတႆး RCSS ၵေႃႈ ယိၼ်းလီႁပ်ႉတွၼ်ႈ တႃႇႁူမ်ႈမိုဝ်းၸွမ်းယူႇယဝ်ႉ ဝႃႈၼႆ။ ဢေႃႈၶႃႈ ၶဵၼ်လွင်ႈယႃႈမဝ်းၵမ်ၼႆႉၼႆႉၼေႃႈ ၵေႃႈပဵၼ်လွင်ႈယႂ်ႇၼႆႉၼေႃႈ တွၼ်ႈတႃႇ ပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ တႄႉတႄႉဝႃႈဝႃႈၼႆႉၼေႃႈ။ ႁဝ်းၶႃႈလူဝ်ႇလႆႈဢွၼ်ၵၼ်ၼႆႉၼေႃႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း။ ၸွႆႈၵၼ်ၶႃႈ။ ဢဝ်မႃးၸွႆႈၵၼ်ၼႆႉၼေႃႈ။ ပေႃးၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၼႃႇ ဢမ်ႇၸွႆႈၵၼ်ၼႆၵေႃႈ ယႃႇမႃးၵမ်လူင်ၼႆႉၼႆႉၼေႃႈ တေဢမ်ႇႁၢႆၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈလႆႈၼႆႉၼေႃႈ။ ၵမ်းၼၼ်ႉတႄႉ ၼႂ်းၵူၼ်းမိူင်းၼႆႉၵေႃႈ လႆႈၸွႆႈၵၼ် တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ၼိုင်ႈၵေႃႉႁူဝ်ၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼိုင်ႈၼွင်ႉႁူႉသွင်ၼႆႉၼေႃႈ။ ဢေႃႈၶႃႈ သင်ဝႃႈ ပေႃႈမႄႈၵူၼ်းမိူင်းၼႆႉၼေႃႈ လႄႈ တပ်ႉသိုၵ်းၸိုင်ႈတႆးၵေႃႈ ဢဝ်မိူဝ်းၵၼ်ၼႆႉၼေႃႈ ၸွႆႈၵၼ်ၵႂႃႇ။ ၵူၼ်းမိူင်းၵေႃႈ ႁဵတ်းၵၢၼ်ၵူၼ်းမိူင်းၼႆႉၼေႃႈ ၵူၼ်းႁိုတ်ႉၼႆႉၵေႃႈ ႁဵတ်းၵၢၼ်ၵူၼ်းသိုၵ်းၼႆႉၼေႃႈ ၼိုင်ႈၵေႃႉႁူဝ်ၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်းၼႆႉၼေႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇဝႃႈဝႆႉၼၼ်ႉၼႆႉၼေႃႈ။ ႁဵတ်းသင်ႁဵတ်းတႄႉတႄႉ ႁဵတ်းၸဝ်ႉၸႄႉ ဢမ်ႇလႆႈၵိၼ်ၼႆႉၼေႃႈ။ သင်ၵႃႈဢမ်ႇႁဵတ်းတႄႉႁဵတ်းဝႃႈၼႆႉၼေႃႈ ၵႃႈၵေႃႈ တေဢမ်ႇလႆႈလွင်ႈ တီႈႁဝ်းၶႃႈၶႂ်ႈလႆႈၶႂ်ႈပဵၼ်လႆႈၼၼ်ႉၼႆႉၼေႃႈ။ ဢဝ်မႃးၶႃႈ ဢဝ်ၶႃႈလူး။ ဢေႃႈၶႃႈ သိုပ်ႇသေၼႆႉ ၶဝ်ႈမႃးတူၺ်းတၢင်းႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ မိူင်းဢိၼ်းတီးယႃးလႄႈ မိူင်းၶႄႇၼေႃႈ ပဵၼ်ပၢင်တိုၵ်းၵၼ် ပွၵ်ႈၵၼ်တၢင်းသုတ်းၼႆႉၶႃႈ တင်း ၸမ် 50 ပီၼႆႉၼေႃႈ တီႈလႅၼ်လိၼ်မိူင်းဢိၼ်းတီးယႃးလႄႈ မိူင်းၶႄႇ ၼႂ်းၼႃႈလိၼ်ဢုပ်ႉပိူင်ႇတူဝ်ၵဝ်ႇ တိပႅတ်ႉၼႆႉၼေႃႈ တီႈၸပ်းၵၼ်ၼၼ်ႉၼႃႇ တင်းသွင်ၽၢႆႇ ၼႄၵၼ်ဝႃႈ ပူၼ်ႉပႅၼ်ၶဝ်ႈၼႃႈလိၼ်ၵၼ်ၼႆသေ မီးလွင်ႈၸႂ်ႉၵွင်ႈၵၢင်ႇ ပိုတ်းယိုဝ်းၵၼ် ၵူၼ်းသိုၵ်းၵေႃႈတၢႆၼမ်ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 16 လိူၼ်ထူၼ်ႈ 6 2020 လိူၼ် 7 လွင်ႈ 11 ၶမ်ႈၼႆႉၼေႃႈ ပီတႆး 2114 ၼီႈ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ ၽူႈမီးပုၼ်ႈၽွၼ်း မိူင်းဢိၼ်းတီးယႃး ပိုၼ်ၽၢဝ်ႇဝႃႈ တပ်ႉသိုၵ်းပႂ်ႉလႅၼ်လိၼ် မိူင်းဢိၼ်းတီးယႃး လႄႈ တပ်ႉသိုၵ်းမိူင်းၶႄႇ လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းမိူင်းၶႅတ်ႉ ၼႆႉၼေႃႈ မိူင်းဢိၼ်းတီးယႃးပွတ်းႁွင်ႇ ယွၼ်ႉတင်းသွင်ၽၢႆႇ မီးလွင်ႈၵၢဝ်ႇၼႄၵၼ်ဝႃႈ ပူၼ်ႉပႅၼ်ၶဝ်ႈလႅၼ်လိၼ် ဢၼ်မၵ်းမၼ်ႈၵၼ်ဝႆႉၼၼ်ႉသေ လႆႈမီးလွင်ႈၸႂ်ႉၵွင်ႈၵၢင်ႇ ပိုတ်းယိုဝ်းၵၼ် လႄႈ မိူဝ်ႈၶၢဝ်းယၢမ်းၵၢင်ဝၼ်း ဝၼ်းၸၼ်ၼၼ်ႉၼႃႇ ဝၼ်းထီႉ 15 လိူၼ်ထူၼ်ႈ 6 2020 ပူၼ်ႉမႃးၼႆႉ လႄႈ ႁဵတ်းႁႂ်ႈ သိုၵ်းမိူင်းဢိၼ်းတီးယႃး လႆႈလူႉတၢႆ ဢမ်ႇယွမ်း 20 ၵေႃႉ ၼႂ်းၼၼ်ႉ ပႃးၽူႈမီးၸၼ်ႉၼိုင်ႈၵေႃႉ ဝႃႈၼႆ။ ၼႂ်းဝၼ်းလဵဝ်ၵၼ် ၽွင်းလူင် တိတ်းတေႃႇၼွၵ်ႈမိူင်း မိူင်းဢိၼ်းတီးယႃး သပ်းလႅင်းၶၢဝ်ႇဝႃႈ ၶႄႇမီးလွင်ႈပူၼ်ႉပႅၼ် ၶေႃႈတူၵ်းလူင်းလႅၼ်လိၼ် ဢၼ်ၶႅၼ်ႇၵၼ်ဝႆႉ တီႈလွႆမူၺ်ၼၼ်ႉလႄႈ ၸင်ႇလႆႈပဵၼ်လွင်ႈပိုတ်းယိုဝ်းၵၼ် ၵဵဝ်ႇလူၺ်ႈဢၼ် လႆႈပဵၼ်ပၢင်တိုၵ်းယိုဝ်းၵၼ်ၼႆႉ ယွၼ်ႉဝႃႈ ၵူၼ်းသိုၵ်းမိူင်းဢိၼ်းတီးယႃး မီးလွင်ႈတိူဝ်ႉမၢတ်ႇၸဵပ်းၼမ်လႄႈ လႆႈလူႉသဵင်ႈတၢႆထႅင်ႈ ႁူမ်ႈတင်းမူတ်း ဢမ်ႇယွမ်း 20 ၵေႃႉ ဢိၵ်ႇတင်းၽၢႆႇသိုၵ်းၶႄႇၵေႃႈ မီးလွင်ႈလူႉတၢႆမိူၼ်ၵၼ် ဝႃႈၼႆ။ ဢိင်ၼိူဝ်လွင်ႈဝႃႈ ၽၢႆႇတပ်ႉသိုၵ်းမိူင်းၶႄႇၵေႃႈ မီးၵူၼ်းသိုၵ်းလႆႈမၢတ်ႇၸဵပ်းလူႉတၢႆၵႃႈႁိုဝ် ဢၼ်ဝႃႈၼၼ်ႉၼႃႇ ဢမ်ႇပႆႇလႆႈႁၼ်မိူင်းၶႄႇ ပိုၼ်ၽၢဝ်ႇလွင်ႈၼႆႉသင်။ ယူႇတီႈ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း မိူင်းၶႄႇတႄႉ သပ်းၸႅင်ႈၶၢဝ်ႇ မိူဝ်ႈဝၼ်းၸၼ်ပူၼ်ႉမႃးၼႆႉဝႃႈ သိုၵ်းမိူင်းဢိၼ်းတီးယႃး မီးလွင်ႈပူၼ်ႉပႅၼ် ၶဝ်ႈၼႂ်းၼႃႈလိၼ်မိူင်းၶႄႇသွင်ပွၵ်ႈလႄႈ ယင်းမီးပႃးလွင်ႈ လွၵ်ႇငိူတ်ႈတႃႇတေပိုတ်းယိုဝ်း တပ်ႉသိုၵ်းမိူင်းၶႄႇပႃးၼႆယဝ်ႉ။ တပ်ႉသိုၵ်းမိူင်းၶႄႇလႄႈ မိူင်းဢိၼ်းတီးယႃးၼႆႉ ယၢမ်ႈလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းပီ 1962 ပူၼ်ႉမႃးၼၼ်ႉသေ ဢၼ်လႆႈပိုတ်းယိုဝ်းၵၼ်ထႅင်ႈပွၵ်ႈၵမ်းၼႆႉတႄႉ လီဝႃႈပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၶၢဝ်းတၢင်း 45 ပီပူၼ်ႉမႃး ယၢမ်းမိူဝ်ႈလဵဝ် လႆႈၽိတ်းမေႃးၵၼ်ၼႆသေတႃႉ ၵူၺ်းဢမ်ႇလႆႈၸႂ်ႉၶိူင်ႈၵွင်ႈၵၢင်ႇသေ ပိုတ်းယိုဝ်းၵၼ် မိူၼ်ပွၵ်ႈၵမ်းၼႆႉၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းၶႄႇလႄႈ မိူင်းဢိၼ်းတီးယႃးၼႆၼေႃႈ ၵေႃႈမီးပၼ်ႁႃၵၼ်လႄႈ လႆႈပဵၼ်ပၢင်တိုၵ်းၵၼ် ၼႂ်းၶၢဝ်းတၢင်း ၸမ် 50 ပီ ပဵၼ်ပွၵ်ႈဢွၼ်တၢင်းသုတ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆၼေႃႈ။ မိူင်းမၢၼ်ႈတေ ဢိတ်ႇဢွၵ်ႇထႅင်ႈဝႂ်ငိုၼ်းၼႆၼေႃႈ တီႈဢၼ်ပႃး ႁုပ်ႈၸွမ်ႁၢၼ် ဢွင်ႇသၢၼ်းၼႆၼေႃႈ။ ယေးငိုၼ်းမိူင်းႁူမ်ႈတုမ်လၢတ်ႈဝႃႈ ဝႂ်ငိုၼ်း 500 5000 10000 မၢင်ၸေးငိုၼ်းဢၼ်ၸႂ်ႉတိုဝ်းယူႇယၢမ်းလဵဝ် တင်းမူတ်း တေၶိုၼ်းဢိတ်ႇဢွၵ်ႇပဵၼ်ဝႂ်ငိုၼ်းဢၼ်ပႃး ႁၢင်ႈၸွမ်ႁၢၼ်ဢွင်ႇသၢၼ်းၵႂႃႇၼႆယဝ်ႉၼႆၼေႃႈ။ မိူဝ်ႈဝႃးဝၼ်း မိူဝ်ႈဝၼ်းထီႉ 15 လိူၼ်ထူၼ်ႈ 6 2020 ၼၼ်ႉ လိူၼ် 7 လွင်ႈ 10 ၶမ်ႈ ပီတႆး 2114 ၼီႈၼၼ်ႉ ၵႅမ်ၽွင်းလူင် ယေးငိုၼ်းမိူင်းႁူမ်ႈတုမ် လၢတ်ႈတီႈပၢင်သပ်းၸႅင်ႈၶၢဝ်ႇ ဢၼ်ၸတ်းႁဵတ်းတီႈဝဵင်းၼေႇပျီႇတေႃႇၼၼ်ႉဝႃႈ မိူဝ်ႈဝၼ်းလၢတ်ႈလႅဝ်း ၸၢဝ်းၶေႃမိူင်းႁူမ်ႈတုမ်ၼၼ်ႉၵေႃႈ လႆႈဢိတ်းဢွၵ်ႇပႃးဝႃႈ ငိုၼ်း 1000 ဢၼ်ပႃးၸွမ်ႁၢၼ် ဢၼ်ပႃးႁုပ်ႈၸွမ်ႁၢၼ်ဢွင်ႇသၢၼ်းၼႃႇ ႁႂ်ႈလႆႈၸႂ်ႉတိုဝ်းၵၼ်ၵႂႃႇယဝ်ႉ။ ၵမ်းၼႆႉ တေဢိတ်းဢွၵ်ႇထႅင်ႈဝႃႈ ငိုၼ်း 5000၊ 10000 ၸိူဝ်းၼႆႉ ပႃးထႅင်ႈဝႃႈၼႆ။ ၵဵဝ်ႇလူၺ်ႈလွင်ႈတေဢိတ်းဢွၵ်ႇငိုၼ်းဢၼ်ပႃး ႁၢင်ႈၸွမ်ႁၢၼ်ဢွင်ႇသၢၼ်းၼႆႉသေ ၽူႈႁဵတ်းၵၢၼ်ပၢႆးမၢၵ်ႈမီးၵမ်ႈၽွင်ႈ ၸမ်ႉၸီႉလၢတ်ႈဝႃႈ ထုၵ်ႇလီဢိတ်းဢွၵ်ႇဝႃႈငိုၼ်းၼႃႇ မွၵ်ႈႁူဝ်ပၢၵ်ႇ 5% ၸိူဝ်းၼႆႉၵူၺ်းဢႃႈ။ သင်ဢိတ်းဢွၵ်ႇၼမ်လိူဝ်သေၼႆႉဢႃႈ ၵႃႈၶၼ်ငိုၼ်းမၢၼ်ႈ ၸၢင်ႈတေတူၵ်းၵႂႃႇထႅင်ႈၼႆယဝ်ႉဢႃႈ။ ၵူၺ်းၵႃႈ ယူႇတီႈယေးငိုၼ်းမိူင်းႁူမ်ႈတုမ်တႄႉ လၢတ်ႈဝႆႉဝႃႈ ငိုၼ်းဢၼ်ဢိတ်းဢွၵ်ႇမႃးမႂ်ႇၼႆႉဢႃႈ ၶိုၼ်းတႅၼ်းတၢင်ငိုၼ်းဢၼ်ၵဝ်ႇသေ ငိုၼ်းၵဝ်ႇၸိူဝ်းၼၼ်ႉၼႃႇ ယွၼ်ႉဝႃႈ ဢမ်ႇလႆႈဢိတ်းဢွၵ်ႇထႅင်ႈယဝ်ႉလႄႈ တေႁၢႆလၢႆၵႂႃႇ လွႆးလွႆးၵူၺ်းၼႆယဝ်ႉ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ယၢမ်ႈၸႂ်ႉတိုဝ်းဝႃႈငိုၼ်း ဢၼ်ပႃးႁၢင်ႈၸွမ်ႁၢၼ်ဢွင်ႇသၢၼ်းလႄႈ ၽူႈဢွၼ်ႁူဝ်မိူင်းႁူမ်ႈတုမ် ၵမ်ႈၽွင်ႈ မိူၼ်ၸိူင်ႉၼင်ႇ ၸၶိၼ်ႇၽူဝ်း လႃႉၵီး ၸိူဝ်းၼႆႉသေ ထိုင်မႃးမိူဝ်ႈပီ 1985 လႄႈ 1987 ပၢၼ်လူင်ပွင်ၸိုင်ႈ မႃႇသလႃႉၼၼ်ႉ ၼေႇဝိၼ်း ပုၼ်ႇၽၢဝ်ႇဢႃႈ ပိၵ်ႉဢိုတ်းဝႃႈငိုၼ်းၸိူဝ်းၼၼ်ႉၼႃႇ လူၺ်ႈဢမ်ႇမီးၵၢၼ်သၢႆတႅၼ်းလႅၵ်ႈပၼ်ငိုၼ်းၵူၼ်းမိူင်း သင်သေဢႃႈ ၶိုၼ်းဢိတ်းဢွၵ်ႇဝႃႈငိုၼ်းၼႃႇ ဢၼ်ၸႂ်ႉတိုဝ်းယူႇယၢမ်းလဵဝ် ဢၼ်ပႃးႁၢင်ႈသၢင်ႇသီႇလႄႈ ၸၢင်ႉၸိူဝ်းၼႆႉၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလႅဝ်း ထႅမ်တၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မိူင်းႁူမ်ႈတုမ်ၼႆႉၼေႃႈ တေဢိတ်းဢွၵ်ႇငိုၼ်း ဝႃႈငိုၼ်း 5,000 ၼႆႉၼေႃႈ ထိုင် 10,000 ၼႆႉၼေႃႈ ၵေႃႈတေမီးၶႅပ်းႁၢင်ႈ ၸွမ်ႁၢၼ်ဢွင်ႇသၢၼ်း ပႃးဝႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုပ်ႇပွႆႇတူၺ်းၵၼ်ၵႂႃႇၼႆႉၼေႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵႃးတၢင်ႇၵူၼ်းလမ်းၼိုင်ႈ ပိၼ်ႈတူၵ်းလွႆၼေႃႈ တီႈႁိမ်းၶူဝ်ၵိုတ်ႈလႄႈ မီးၵူၼ်းဢၼ်ၶီႇမႃးၸွမ်း တၢႆသၢမ်ၵေႃႉ မၢတ်ႇၸဵပ်းတင်းၼမ်ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 6 2020 ၶႃႈ လိူၼ် 7 လွင်ႈ 12 ၶမ်ႈ ပီတႆး 2114 ၼီႈ ၵႃးတၢင်ႇၵူၼ်းလမ်းၼိုင်ႈၼႆႉၼေႃႈ ဢၼ်လႅၼ်ႈၼိူဝ်သဵၼ်ႈတၢင်းလူင် မၵ်ႉၵူၺ်း လႃႈသဵဝ်ႈၼၼ်ႉၼႃႇ လႆႈၶိုင်ႈၵၢင်ႉ ပိၼ်ႈတူၵ်းတၢင်း ၽွင်းႁွတ်ႈထိုင်တီႈႁိမ်းၶူဝ်ၵိုတ်ႈ ၸႄႈဝဵင်းၼွင်ၶဵဝ်ၼႆႉၼေႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉ 3 မူင်းပၢႆၼၼ်ႉၼႃႇ ၵႃးတၢင်ႇၵူၼ်းလမ်းၼိုင်ႈဢႃႈ မီးၵူၼ်းၶီႇၸွမ်း 16 ၵေႃႉ ပႃးၵူၼ်းႁေႃႈၵႃးလႄႈ ၵူၼ်းပဵၼ်ၽေးၶိုင်ႈၵၢင်ႉ ပိၼ်ႈတူၵ်းတၢင်း တီႈႁိမ်းၶူဝ်ၵိုတ်ႈ ၼႂ်းၵႄႈၵၢင် လၵ်းသဝ်ႁိၼ် 83 လႄႈ 84 ၽွင်းတိုၵ်ႉလူင်းၵုင်းဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မီးၵူၼ်းဢၼ်ၶီႇၵႃးမႃးၸွမ်း လႆႈတၢႆသၢမ်ၵေႃႉ ပႃးၸဝ်ႈၵႃးလႄႈ မီးၵူၼ်းမၢတ်ႇၸဵပ်းထႅင်ႈ 13 ၵေႃႉဝႃႈၼႆ။ တၢင်းၽၢႆႇၽူႈမီးပုၼ်ႈၽွၼ်း ပလိၵ်ႈမၢၼ်ႈၼႃႇ ဢိၵ်ႇတင်းၸုမ်းပရႁိတ ဝဵင်းၼွင်ၶဵဝ် ၵႂႃႇၸွႆႈတူၺ်းဢွင်ႈတီႈပိူင်ပဵၼ်ၼႃႇ ၸွမ်းၼင်ႇလႆႈႁပ်ႉလွင်ႈပွင်ႇလႅင်းၼၼ်ႉသေ လႆႈႁပ်ႉဢဝ်ၵူၼ်းမၢတ်ႇၸဵပ်း သူင်ႇၵႂႃႇယူတ်းယႃတူဝ် တီႈႁူင်းယႃလူင်ပွင်ၸိုင်ႈ ဝဵင်းၼွင်ၶဵဝ်ၼႆယဝ်ႉဢႃႈ။ ၵူၼ်းမိူင်းၸိူဝ်းၵႂႃႇမႃးၼႂ်းသဵၼ်ႈတၢင်းၼၼ်ႉၼႃႇ တိုၵ်ႉၵႂႃႇလႆႈမိူၼ်ၵဝ်ႇလႄႈ ၵႃးၼၼ်ႉၼႃႇ ဢမ်ႇလႆႈပိၼ်ႈတူၵ်း ႁႄႉဢိုတ်းသဵၼ်ႈတၢင်း တႃႇၵႂႃႇမႃးဝႃႈၼႆဢႃႈ။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵေႃႈ ၾူၼ်တူၵ်းႁႅင်းလႄႈ ၼမ်ႉႁူၺ်ႈၼမ်ႉလွႆ လႆလူင်းတီႈၼိူဝ်သဵၼ်ႈတၢင်းဢႃႈ လူင်းၸူးၶူဝ်ၵိုတ်ႈ ႁၢဝ်ႈႁႅင်းဝႆႉၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵႃးပိၼ်ႈၼႆၼေႃႈ တီႈၸႄႈဝဵင်းၼွင်ၶဵဝ်ၼႆၼေႃႈ ႁဵတ်းႁႂ်ႈၵူၼ်းၶီႇၵႃးမႃးၼၼ်ႉ လႆႈလူႉတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းထႅင်ႈတင်းၼမ်ၼႆၼေႃႈ။ ၵူၼ်းၶီႇၵႃးမႃးတင်းမူတ်းၵေႃႈ 16 ၵေႃႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ႇၸႂ်ၸွမ်းတႄႉၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၸိူဝ်းၵႂႃႇၵႂႃႇမႃးမႃးၼႆၼေႃႈ ၼိူဝ်သဵၼ်ႈတၢင်းသၢႆတၢင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆၼေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ဝႆႉၶၢဝ်းႁိုဝ်ၶၢဝ်းၾူၼ်ယဝ်ႉၼႆၼေႃႈ။ ၵေႃႈဝႆႉသတိဝီႇရိယ ႁင်းၽႂ်ႁင်းမၼ်း ဝႆႉသတိဝီႇရိယၼမ်ၼမ်ၵေႃႈ တေလီတႄႉတႄႉၼႆၼေႃႈ။ ၵေႃႈဝႃႈ ဢၼ်ၼႆႉၵေႃႈ တေၶဝ်ႈၼႃႈၾူၼ်ယဝ်ႉၼႆၼေႃႈ။ ၵွပ်ႈၼၼ်လႄႈ ဝႆႉသတိ ႁင်းၽႂ်ႁင်းမၼ်းၼႆႉၼေႃႈ။ ၵေႃႈၵႂႃႇမႃးမႃး မႃးၵႂႃႇတၢင်းလႂ် မႃးတၢင်းလႂ်ၼႆႉၼေႃႈ ႁဝ်းၶႃႈဝႆႉသတိ ဝီႇရိယၼႆႉ ႁဝ်းၶႃႈတေလွတ်ႈၽေးၶႅၼ်ၼႆႉၼေႃႈ။ ဢေႃႈၶႃႈ ၼႂ်းတႃႇဝၼ်းမိူဝ်ႈၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၼေႃႈ တေယၢၼ်ၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈဢွၼ်တၢင်းသုတ်းၼႆႉၼေႃႈ ႁဝ်းပီႈၼွင်ႉတႆးၶႃႈ ထုၵ်ႇၸႂ် ၶလိပ်ႉဝီႇတီႇဢူဝ်ႇ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းႁိင်ႇပၼ်ထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉယႃႇ ၶႄႇၵျႃႇလီငၢမ်းယဝ်ႉၼႆႉၼေႃႈ။ ဢေႃႈၶႃႈ။